လိူၼ်သီႇမူဝ်ႇၵျူဝ်ႇယဝ်ႉၵေႃႈ ႁဝ်းၶႃႈ ၵႃႈတီႈၵျွင်းႁဝ်းၶႃႈၼႆႉ ႁဝ်းၶႃႈလႆႈလူႇလႆႈတၢၼ်း တႃႇၼႁဝ်းၶႃႈ လႆႈမႃးပွင်ၶဝ်ၸဝ်ႈဝႆႉၼႆၵေႃႈ ပိူဝ်ႈဝႃႈ ႁဵတ်းႁိုဝ်ၼႆ ပဵၼ်မိူင်းထိူၼ်ႇမိူင်းၶိူဝ်း ၶဝ်ၵေႃႈတုၵ်ႉၶၼႆ ပဵၼ်မိူင်းၵိူတ်ႇၶဝ်ၶဝ်ၼႆ ႁဝ်းမႄႈလုၵ်ႈၵေႃႈ ယူႇမိူင်းတႃႈၶီႈလဵၵ်းၼႆ ၸွႆႈမႃးလူႇတၢၼ်းမႃးၶဝ်ၶႃႈဢေႃႈ။ မႃးလူႇတၢၼ်းႁႂ်ႈၶဝ်ၸဝ်ႈ ႁဵတ်းပွႆးႁဵတ်းလၢမ်း ႁႂ်ႈၽိတ်ႈမွၵ်ႇမိူဝ်းၼႆ ႁႂ်ႈမႃးယၢတ်ႇၼမ်ႉၸွမ်းၼႆ ႁဝ်းၶႃႈမႄႈလုၵ်ႈၵေႃႈမႃး ပေႃးမႃးၵႃႈၼႆႉၼႆၵေႃႈ ၶုၼ်ၽီၶုၼ်သၢင်ၶဝ်သမ်ႉပၢင်းဝႆႉၸဝ်ႈၶႃႈ။ ၵမ်းၼႆႉ ဢမ်ႇပၼ်ၶႃႈၶဝ်မိူဝ်းၸွမ်းၶႃႈ။ ႁဝ်းၶႃႈၵေႃႈမႃးၵေႃႈ ပေႃးမႃးၼႆၵေႃႈ ၵႃႈၼႆႉ ႁႂ်ႈမိူၼ်တၢင်းၼႆႉ ပဵၼ်မိူင်း တီႈပဵၼ်တီႈႁဵတ်းၵၢၼ်ႁဝ်းၶႃႈ။ ၼႆႉ တူၼ်ႈမႆႉတူၼ်ႈတွၵ်ႇၼႆႉၵေႃႈ ပဵၼ်တီႈၶူၺ်ၶႃႈ ၶဝ်ၽုၵ်ႇဝႆႉဢေႃႈ။ ၼႃးၽၢႆႇၼႆႉၵေႃႈ ၵႃႈတီႈႁိမ်းၵုၼ်ၼႆႉၵေႃႈ ပဵၼ်ၼႃးသႃႇတိပေႃႈမႄႈႁဝ်းၶႃႈ မီးဝႆႉၶႃႈ။ ဢေႃႈ ၼႆႉပဵၼ် မီးၽၼ်းၶဝ်ဝႃႈ ၼႃးပႅတ်ႇလင်ၶႃႈ။ ဢေႃႈ ႁဵတ်းၼႆတီႈၶႃႈ။ ဢေႃႈ ပီႈၼွင်ႉၼႃးပၢင်ဝၢၼ်ႈၼိၼ်ၼႆႉ ပဵၼ်ၶိူဝ်းၶႃႈ ၶဝ်မူတ်းၶႃႈ။ ၶဝ်ၵေႃႈ ပေႃးဝႃႈမႃးၽႅဝ်ၼႆၵေႃႈ ႁဝ်းမီးလုၵ်ႈမႃးသိူဝ်းသၢတ်ႇၵၼ် ႁႂ်ႈတင်းပီႈတင်းၼွင်ႉၶႃႈဢေႃႈ။ ပေႃးဝႃႈမႃးႁွတ်ႈၵႃႈၼႆႉၼႆၵေႃႈ ၶိုဝ်းၸဝ်ႈဝႃႈ ႁဝ်းၶႃႈၵႂႃႇယၢတ်ႇၼမ်ႉၵႃႈတီႈၼွင်ၶဵဝ် ၵႃႈတီႈၼမ်ႉႁူးၼွင်ၶဵဝ် ၼႃးပၢင်ၼႂ်းမိူင်းၵိူတ်ႇႁဝ်းၶႃႈ မီးတိၼ်ၵုင်းၶႃႈဢေႃႈ။ ၸဝ်ႈမႃးတႄႇၸဝ်ႈမိူင်းႁေ မႃးမိူၼ်တၢင်းၼႆႉ မၼ်းၸဝ်ႈမႃးပူၵ်းတုင်းပၼ်ၶဝ်ဢေႃႈ။ ပူၵ်းတုင်းၼႂ်းဝၢၼ်ႈၼႆႉ ပေႃးပူၵ်းတုင်းၼႆ ပေႃးႁိုင်ပေႃးၼၢၼ်း သိူဝ်ဢွၼ်ၼၵႃးၼႆႉ ဢွၵ်ႇပၼ်ၶႃႈဢေႃႈ။ ၼႂ်းၼွင်ၼႃႇ ႁၼ်တႄႉၶႃႈ တူဝ်တႄႉၶႃႈ ပီႈၼွင်ႉၼႃးပၢင်ၼႆႉ ၵႃႈသေႁၼ်တူဝ်တႄႉၵမ်းလဵဝ်။ သိူဝ်မႃးၵေႃႈ ႁၼ်တူဝ်တႄႉၶႃႈဢေႃႈ။ ႁၼ်ၸိူင်ႉၼႆၶႃႈဢေႃႈ။ ပဵၼ်မႃး မၼ်းၵေႃႈ ၸူမ်းမႄႈထဝ်ႈၶႃႈ တီႈပၼ်တၢင်းႁၼ်ထိုင်ၸိူင်ႉၼႆ။